မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၢၵ်ႈယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လုၵ်ႈ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၽူႈတႅၼ်းသၽႃးမိူင်းတႆး 56 ၵေႃႉ ၵမ်ႉထႅမ်တႃႇႁႂ်ႈလွင်ႈၼၢင်းမူႁွမ် ထိုင်ၼႂ်းသၽႃး၊ ၽူႈတႅၼ်းမိူင်းၼၢႆး ၶတ်းၸႂ်ႁႂ်ႈမိူင်းၼၢႆး ပဵၼ်ၽႅၼ်ႇလိၼ်ၶူဝ်းၵိုၵ်းမိူင်းလႄႈ တီႈဢႅဝ်ႇယဵမ်ႈတွင်ႈတဵဝ်း ၵၢၼ်သၢင်ႈၾၢႆလႄႈ လွင်ႈႁႃၵိၼ်လဵင်ႉတွင်ႉ ၵူၼ်းဝၢၼ်ႈတႃႈလူင် ၸဵမ်ၸိူဝ်းၼႆႉၶႃႈဢေႃႈ။ တႃႇႁႂ်ႈၼၢင်းမူႁွမ် ဢၼ်ၺႃးသိုၵ်းလွႆ တီႉဝႆႉႁိုင်လိူၼ်ပၢႆၼၼ်ႉ လွတ်ႈမႃးၶိုၼ်းဝႆးဝႆး ႁႂ်ႈၼႂ်းသၽႃးမိူင်းႁူမ်ႈတုမ်လႄႈ လူင်ပွင်ၸိုင်ႈမိူင်းႁူမ်ႈတုမ် ၸွႆႈထႅမ်ၶိုင်ပၼ်လႆႈၼၼ်ႉ ၽွင်းတႅၼ်းသၽႃးၸႄႈမိူင်းတႆး ႁူမ်ႈၵၼ်လူင်းလၢႆးမိုဝ်း တႅမ်ႈလိၵ်ႈယိုၼ်ႈထိုင် ႁူဝ်ပဝ်ႈသၽႃးမိူင်းတႆး ၼႂ်းဝၼ်းပၢင်ၵုမ်သၽႃး ဝၼ်းလိုၼ်းသုတ်းၼႆၶႃႈဢေႃႈ။ ဢေႃႈ ၼႆႉတႄႉ လႆႈၵဵပ်းဝႆႉတင်းမူတ်း မီး 56 ၵေႃႉၶႃႈ။ 56 ၼႆႉ ပႃႇတီႇၵေႃႈ ၸုင်ႇယူႇၶႃႈ။ ဢၼ်ထူဝ်းၵေႃႈ မီးၶႃႈဝႃႈ ဢၼ်ထူဝ်းလႃးလႃးၼႆႉ တေမီးပီႈၼွင်ႉပလွင်ၶႃႈၼေႃႈ။ ဢေႃႈ မီးပီႈၼွင်ႉပလွင်ၵူၺ်းၶႃႈ။ လိူဝ်သေၼၼ်ႉတႄႉ ပႃႇတီႇယၢင်ႇ SNLD ဝႃႈ USDP NLD တင်းဝႃႉ လႃးႁူႇ ၸိူဝ်းၼႆႉ ထူဝ်းမူတ်းမူတ်းယူႇၶႃႈ။ ဢၼ်ထူဝ်းၼႆႉ မီးပီႈၼွင်ႉပလွင်ၵူၺ်းၶႃႈ။ ၵေႃႈ တၢင်းဝဵင်းၵေႃႈ ပိူၼ်ႈပီႈၼွင်ႉၼမ်ႉၶမ်းၵေႃႈ ၽွမ်ႉၵၼ်ၼႄ ၼႄၵၢင်ၸႂ်ဝႆႉယူႇ ၵေႃႈ တင်းပႆႇၼၼ်ႉ ထူဝ်းႁၢင်ႈမႃးၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈ ၸွႆႈလႆႈ ၽၢၵ်ႇလႆႈၵေႃႈ ၸွႆႈ ႁႂ်ႈၶဝ်ၵေႃႈ ႁႂ်ႈၸဵဝ်းပွႆႇမႃးပၼ်ဢိတ်းၼိုင်ႈၼႆ။ ႁၢမ်ႈၶိုၼ်းမႆႈၸႂ် ၵူဝ်ၶဝ်ႁဵတ်းတီႈၼၢင်းမူႁွမ်ၵႂႃႇၼိုင်ႈ ၸႃႉၸႃႉလၢႆလၢႆႁႃႉၼႆ ႁဝ်းၵေႃႈမႆႈၸႂ်ယူႇၼႆၵေႃႈပႃးၶႃႈ။ ၸၢႆးလိၼ်မျၢတ်ႈ ၽူႈတႅၼ်းသၽႃးၸႄႈမိူင်း ပႃႇတီႇႁူဝ်သိူဝ်မိူင်းသူႈ ၶိုင်ဢၢင်ႈဢဝ်လွင်ႈၼၢင်းမူႁွမ် လၢတ်ႈၼႂ်းပၢင်ၵုမ်သၽႃး ၸဵမ်မိူဝ်ႈဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇ။ ႁူဝ်ပဝ်ႈသၽႃးမိူင်းတႆး ပၢၵ်ႈပႅတ်ႈသေ ၸႂ်ႉၵဵပ်းၸိုဝ်ႈၽွင်းတႅၼ်း ၸိူဝ်းၵမ်ႉထႅမ်ယဝ်ႉ ႁႂ်ႈတၢင်ႇၸူးႁူဝ်ပဝ်ႈသၽႃးမိူင်းတႆးထႅင်ႈၵမ်းၼိုင်ႈ။ ၸၢႆးလိၼ်မျၢတ်ႈၵေႃႈ ၵဵပ်းၸိုဝ်ႈလၢႆးမိုဝ်း ၽွင်းတႅၼ်းၼႂ်းသၽႃးမိူင်းတႆး ၸိူဝ်းမႃးၶဝ်ႈႁူမ်ႈပၢင်ၵုမ်သၽႃးသေ ယိုၼ်ႈသူင်ႇထိုင်ႁူဝ်ပဝ်ႈသၽႃးမိူင်းတႆး တီႈပၢင်ၵုမ်သၽႃးမိူင်းတႆး ၵမ်းထီႉသွင် ပွၵ်ႈထူၼ်ႈ 11 ဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇၼႆႉ။ နမ်းမိုဟွမ်ကို ဒီ အဖွဲ့အစည်းက TNLA အဖွဲ့အစည်းက ဖမ်းဆီးသွားတာ တစ်လကျော်သွားပြီ။ တစ်လကျော်သွားတဲ့အတွက် ဒီပေါ်မှာလည်း ဘာမှ အခုချိန်ထိ အသံမကြားဘူးပေါ့နော်။ အဲ့ဒီပေါ်မှာ ဒီ ဢေႃႈၶႃႈ ဢၼ်ၸုမ်း TNLA ၺွပ်းၵႂႃႇၼၢင်းမူႁွမ်ၼႆႉ မီး 1 လိူၼ်ယဝ်ႉ။ ၼႆႉၵေႃႈ ပႆႇလႆႈငိၼ်းၶၢဝ်ႇသင် တေႃႇထိုင်ဝၼ်းမိူဝ်ႈၼႆႉ။ ႁွင်ႈၵၢၼ်ၾၢႆႇလွင်ႈမႄးလီ ၼႂ်းၸိူဝ်ႉၸၢတ်ႈလႄႈ လွင်ႈငမ်းယဵၼ်ၵေႃႈ လႆႈပိုၼ်ၽၢဝ်ႇဝႆႉၼင်ႇၵဝ်ႇယူႇ။ ၶႃႈၵေႃႈ ယူႇတီႈဢၼ်လႆႈႁၢပ်ႇၵၢၼ်ၼႂ်းလူင်ပွင်ၸိုင်ႈ တင်းပဵၼ်ၵူၼ်းမိူင်းၼိုင်ႈၵေႃႉသေ တေၶတ်းၸႂ်ႁဵတ်းပၼ် ဢၼ်ၼင်ႇၶႃႈတူင်ႉၼိုင်လႆႈ ႁႂ်ႈမၼ်းၼၢင်းမီးလွင်ႈလွတ်ႈၽေးသေ ဢွၵ်ႇမႃးၶိုၼ်းၼၼ်ႉၶႃႈဢေႃႈ။ ယိူင်းဢၢၼ်း ပၼ်ႁႅင်းဢီးတီႈလူင်ပွင်ၸိုင်ႈမိူင်းတႆး ႁႂ်ႈႁဵတ်းသေလွင်ႈလွင်ႈၼၼ်ႉၶႃႈဢေႃႈ။ တႃႇၵူၼ်းၼႂ်းမိူင်းတႆးၵူႈၵေႃႉ ၼႂ်းၽဝၸၢတ်ႈပၢၼ်ၶဝ် တေမီးလွင်ႈႁူမ်ႇလူမ်ႈလွတ်ႈၽေးၼၼ်ႉၵေႃႈ လူင်ပွင်ၸိုင်ႈမိူင်းတႆးၵေႃႈ မီးပုၼ်ႈၽွၼ်းဝႆႉယူႇၼႆ ၶႃႈထိုင်ၸဵမ်ၸိူဝ်းၼႆႉၶႃႈဢေႃႈ။ ရှိအောင် ဒါ ရှမ်းပြည်နယ်အစိုးရမှာလည်း အစိုးရတရပ်အနေနဲ့ တာဝန်ရှိတယ်။ အဲ့တော့ လူတိုင်းလူတိုင်းကို ဘဝလုံခြုံမှုပေးနိုင်အောင်ပေါ့ ဒီဟာလေး အကောင်းဆုံး။ ပြီးတော့ ခဏနေ နမ်းမိုဟွမ်လည်း အပြစ်မဲ့တဲ့ပြည်သူတယောက်နဲ့ ကောင်းမွန်စွာ ပြန်လည်လွတ်မြောက်လာအောင် ကျွန်တော်တို့အားလုံး သဘောတူပြီး ဝိုင်းဝန်းလက်မှတ်ထိုးခဲ့တာ ဖြစ်ပါတယ်။ ပၢင်ၵုမ်သၽႃးမိူင်းတႆးၼႆႉ ၸတ်းႁဵတ်းဝၼ်းထီႉ 17 တေႃႇ 25 လိူၼ်သႅပ်ႇထႅမ်ႇပႃႇ။ ၼႂ်းသၽႃးၸႄႈမိူင်းတႆးၼႆႉ မီးပႃႇတီႇ 12 ပႃႇတီႇသေ ၽွင်းတႅၼ်းသုၼ်ႇလဵဝ် မီးၼိုင်ႈၵေႃႉ၊ ၽွင်းတႅၼ်းသၽႃးတင်းမူတ်း မီး 140 ပၢႆ၊ တူဝ်တႅၼ်းတပ်ႉသိုၵ်းမၢၼ်ႈသမ်ႉ မီး 30 ပၢႆ၊ ၽူႈမႃးၶဝ်ႈႁူမ်ႈပၢင်ၵုမ်သၽႃး မီး 118 ၵေႃႉ၊ ၼႂ်းၼၼ်ႉ ဢၼ်ၽွမ်ႉလူင်းလၢႆးမိုဝ်း မီး 56 ၵေႃႉၼႆၶႃႈဢေႃႈ။ ၵူၼ်းမိူင်းၼၢႆးလႄႈ ၽွင်းတႅၼ်းသၽႃးၸႄႈမိူင်း ၸႄႈဝဵင်းမိူင်းၼၢႆး တုၵ်းယွၼ်းထိုင် ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈ ဢူးဝိၼ်းမိၼ်ႉ တင်းလူင်ပွင်ၸိုင်ႈမိူင်းတႆး ႁႂ်ႈလႆႈမၵ်းမၼ်ႈမိူင်းၼၢႆး ပဵၼ်မိူင်းဢၼ်မီးဝတ်ႉဝႃးၽႃသိူဝ်ႇ ၶူဝ်းၵဝ်ႇၶူဝ်းမွၼ်ႇ ၵိုၵ်းၽႅၼ်ႇလိၼ်ၸၢတ်ႈၸိုင်ႈသေ ႁႂ်ႈလႆႈပဵၼ်တီႈဢႅဝ်ႇယဵမ်ႈတွင်ႈတဵဝ်းၼႆၶႃႈ။ ဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇၼႆႉ ၽွင်းလူင်ၾၢႆႇႁူင်းႁႅမ်းလႄႈ ၵၢၼ်တွင်ႈတဵဝ်းဢႅဝ်ႇယဵမ်ႈ ဢိၵ်ႇၸုမ်းၸိူဝ်းႁွတ်ႈထိုင်မိူင်းၼၢႆးသေ လဵပ်ႈႁဵၼ်းတူၺ်းၼႂ်းပိုၼ်ႉတီႈ ၼႆႉၵေႃႈ လႆႈလဵပ်ႈႁဵၼ်းလွင်ႈၶူဝ်းၶွင်ၵဝ်ႇၵႄႇလႄႈ တီႈယူႇတီႈၵိၼ် လွင်ႈႁူမ်ႇလူမ်ႈ တွၼ်ႈတႃႇၵူၼ်းမိူင်းလႄႈ တူင်ႇတၢင်ႇ။ ဝၢႆးၼၼ်ႉ တေၶိုၼ်းမိူဝ်းဢုပ်ႇဢူဝ်းၵၼ်ထႅင်ႈ တႃႇတေမၵ်းမၼ်ႈႁိုဝ် ဢမ်ႇမၵ်းမၼ်ႈ။ သင်ဝႃႈမၵ်းမၼ်ႈၸိုင် တေၸွႆႈထႅမ်ပၼ်တႃႇလွင်ႈႁူင်းႁႅမ်း ဢၼ်ယုပ်ႈယွမ်းဝႆႉၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ မိူင်းၼၢႆးၼႆႉ မီးၵွင်းမူးၵဝ်ႇၵႄႇတင်းၼမ်၊ သင်ဢႅဝ်ႇသွင်သၢမ်ဝၼ်း ၸင်ႇတေၸွတ်ႇတူဝ်ႈ။ တီႈမိူင်းၼၢႆး မီးလၵ်းမိူင်း၊ မီးႁုၼ်ႇႁၢင်ႈဝူဝ်းတွင်း၊ ၶုမ်ၵုတ်ႉၸဝ်ႈၾႃႉ၊ ၽၵ်းတူမိူင်းၸိူဝ်းၼႆႉ။ ႁေႃၸဝ်ႈၾႃႉသမ်ႉ လူင်ပွင်ၸိုင်ႈယိုတ်းဝႆႉ ႁဵတ်းဢဝ်လုမ်းၾၢႆႇၽွင်းငမ်းဝႆႉယူႇ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ လွင်ႈတၢင်းလုၵ်ႈၸၢႆးပၢၼ်းဢွင်ႇ ၵူၼ်းၶိူဝ်းၼိမ်းလွႆၸၢင်ႉ ဝဵင်းလႃႈသဵဝ်ႈ ၵၢၼ်ႉၸၼ်လူလၢႆ ပေႉၵိၼ်လၢၼ်ယိင်း ဢႃႇယု 14 ပီၼၼ်ႉ လိူဝ်သေၵႂႃႇတိူင်ႇလၢတ်ႈတီႈ လုမ်းပလိၵ်ႈလႃႈသဵဝ်ႈယဝ်ႉ ယၢမ်းလဵဝ် ၸွမ်းၼင်ႇၽွင်းတႅၼ်းသၽႃးၸိူဝ်ႉၸၢတ်ႈ ၸီႉၸမ်ႈၼႄတၢင်းသေ လႆႈတိူင်ႇလၢတ်ႈၸူး ၸုမ်းၸွႆႈထႅမ်ၼၢင်းယိင်း ၼႂ်းသၽႃးမိူင်းတႆး ဢိၵ်ႇၸုမ်းၵဵဝ်ႇၶွင်ႈ လၢႆလၢႆၸုမ်းယဝ်ႉၼႆၶႃႈဢေႃႈ။ ပႃႈဢွၼ်ႇၶဝ်ၼႆႉ ၵျေႃႇထၢမ် ၵျေႃႇထၢမ်ၵေႃႈဢမ်ႇလၢတ်ႈ ၵျေႃႇထၢမ် ၵျေႃႇထၢမ်ၵေႃႈ မၼ်းၵေႃႈပၢင်တြႃးမႃးယဝ်ႉ ပူၼ်ႉမႃး 4-5 ဝၼ်းၼႆႉ မၼ်းၵေႃႈၸွင်ႇၵျေႃႇထၢမ် မၼ်းၵေႃႈၸွင်ႇၵျေႃႇထၢမ်မႃးၸူးဝႃႈ ပေႃးၼႆၵေႃႈ ၶဝ်ၶႂ်ႈတိူင်ႇယႄႉၼႆဝႃႈ ၶဝ်ပႃးလၢၼ် လုၵ်ႈလၢၼ်မႃးဝႃႈၼေႃႈ ၶဝ်ၵေႃႈဢမ်ႇမေႃၵႂၢမ်းမၢၼ်ႈၼႆ ၶဝ်မႃးပိုင်ႈဢိင်ႁဝ်းႁေ ႁဝ်းၵေႃႈဢွၼ်ၵႂႃႇယႄးသၶၢၼ်းႁေ ၶဝ်ၵေႃႈၵႂႃႇတိူင်ႇႁဵတ်းၼၼ်ၼေႃႈ။ မိူဝ်ႈဢသၢၵ်ႈၶႃႈလႆႈ 10 ၶူပ်ႇ ဢီႈသင်ၵေႃႈ ၶႃႈတေၸႃႉမိူဝ်းယူႇၸွမ်းလုင်းၶဝ်ၶိူဝ်းၼိမ်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဢူႈႁဝ်းပႆႇ ၼႃႈႁိူၼ်းဢသိမ်ႇပႆႇပေႇသေလႄႈ ႁွင်ႉၶႃႈမိူဝ်းယူႇသေ ႁမ်ႉလႃႈ ၵွပ်ႈပိူဝ်ႈဝႃႈ ယုမ်ႇၸႂ်ပႃးသေ ႁွင်ႉမိူဝ်းယူႇ။ ယဝ်ႉၵေႃႈ ၶႃႈလႆႈမိူဝ်းယူႇၸွမ်းၶၢဝ်းတၢင်းပီပၢႆၵူၺ်းၶႃႈ။ ပေႃးယဝ်ႉ ၽႅဝ်မႃး 2017 ၼႆ မၼ်းယွပ်းၶႃႈသေ မၼ်းၵၼ်ႉၶႃႈၶႃႈဢေႃႈ။ မၼ်းလႆႈႁွင်ႉၶႃႈတင်းႁႆႈသေ ၶႃႈၵေႃႈႁွင်ႉၵေႃႈ ဢမ်ႇမီးၽႂ်ငိၼ်းၶႃႈ။ မၼ်းၵေႃႈယွပ်းႁေ ႁဵတ်းတီႈၶႃႈႁေ ဢမ်ႇၵႃး ၶႃႈသႅၼ်ႇသႅၼ်ႇႁွင်ႉႁွင်ႉႁေ မၼ်းၸင်ႇလႆႈဢဝ်ၸိူၵ်ႈသေ ၵေႃႈမတ်ႉမိုဝ်းႁေ မတ်ႉတိၼ်ယိင်းႁေ ပေႃးယဝ်ႉ ယိင်းသႅၼ်ႇၼၼ်ႉလႄႈ မၼ်းၵေႃႈလႆႈဢဝ် ၽႅၼ်ႇသိူဝ်ႈမၼ်း ယိတ်ႉသႂ်ႇသူပ်းၶႃႈႁေ ၶႃႈၸင်ႇႁွင်ႉလႄႈ မၼ်းၵေႃႈလၢတ်ႈဝႃႈ ပေႃးမိူဝ်းႁိူၼ်း မႂ်းမိူဝ်းလၢတ်ႈၼႄပႃႈသူတႄႉၼႆဝႃႈ မၼ်းတေဢဝ်ၶႃႈတၢႆၼႆၶႃႈဝႃႈ။ လၢတ်ႈၼႄဢူႈမႄႈၵေႃႈဢမ်ႇလႆႈၶႃႈဢေႃႈ။ ၽိူဝ်ႇၵမ်းၼႆႉ ၶႃႈပဵၼ်ၵူဝ်တိၵ်းတိၵ်းႁေ ၶႃႈၸင်ႇဝႃႈဢမ်ႇလၢတ်ႈ။ မၼ်းၼႆႉၵေႃႈ ႁဵတ်းတီႈၶႃႈတိၵ်းတိၵ်းၼႆ မိူဝ်ႈၶႃႈလႆႈပဵၼ်ၼႆႉ ၵမ်းပဵၼ်မဵဝ်း မဵဝ်းပဵၼ်ၼႂ်းၶဝ်ႁေ ပေႃးၶႂ်ႈႁႅမ်ၵေႃႈႁႅမ်ႁေၼႆၶႃႈဢေႃႈ။ ဢူႈႁဝ်းမႃးလႄႇယိင်းၼႆၵေႃႈ ယိင်းဢၢင်ႈတေလၢတ်ႈၼႄၼႆ မၼ်းၵေႃႈ ပေႃးဝႃႈမၼ်းဢမ်ႇပၼ်ၶႃႈယူႇၸမ်ဢူႈႁေ ပႃႈယဵၼ်ႁဝ်းဢေႃႈ။ ပေႃးၶႃႈယူႇၸမ်မၼ်းၵႂႃႇလႆႈ မၼ်းပေႃးလူဝ်ႇႁွင်ႉၶႃႈၸွမ်း မၼ်းၶႂ်ႈပၼ်ၶႃႈယူႇၸမ်ၶႃႈ။ ၵွပ်ႈပိူဝ်ႈၵူဝ်ၶႃႈလၢတ်ႈထိုင်ပႃႈယဵၼ်ႁဝ်းၶဝ် လၢတ်ႈႁင်းယိင်းဝႃႈ ပေႃးဝႃႈယိင်းလၢတ်ႈၼႄဢူႈမႄႈၼႆ ၼၼ်ႉၵေႃႈ ပႃႈဢွၼ်ႇႁဝ်းၸိူဝ်းၼႆႉ မၼ်းတေဢဝ်ယိင်းတၢႆၼႆၶႃႈ။ ၵမ်ႈႁမ်ႉပေႃႉ ၵမ်ႈႁမ်ႉႁႅမ်ႁေ ပေႃးၶႂ်ႈၸႂ်ႉၵေႃႈၸႂ်ႉႁေ ၸႂ်ႉၶႃႈဢွၵ်ႇၵျွင်းသေဢမ်ႇၵႃး ၵၢၼ်ဝႃႈဢီႈသင်ဝႃႈၵေႃႈ ၸႂ်ႉႁဵတ်းမၢၵ်ႇႁိၼ်ၵေႃႈ ၸႂ်ႉယွင်ႈၶႃႈဢေႃႈ။ ပေႃးယဝ်ႉၼႆ တႃဝၼ်းပႃးၵၼ်ၼွၼ်းၵျွင်းဢေႃႈ မၼ်းႁဵတ်းၵႃႈႁိူၼ်းၼႆႉသွင်ပွၵ်ႈၶႃႈ။ ပေႃးယဝ်ႉ ၶႃႈဢမ်ႇႁတ်းႁွင်ႉႁႅင်းလႄႈၼႆ မၼ်းဢဝ်မိတ်ႈၼႆႉ ပူၵ်ႉၽႅၼ်ႇၼႆႉ ဝႆႉႁိမ်းၶၢင်ႈမၼ်းၶႃႈဢေႃႈ။ ယိၼ်းပိူၼ်ႈဢုပ်ႇၵၼ် သီႇသီႇသေႃးသေႃး ယိၼ်းပိူၼ်ႈဢုပ်ႇၵၼ်ၶႃႈၼေႃႈ။ လၢၼ်သူၼႆႉ ဢမ်ႇမိူဝ်းဢဝ်မႃးလႃႇၼႆဝႃႈ လုင်းသူ လုင်းၶဝ်ၶႂ်ႈဢဝ်ႁဵတ်းမေးမၼ်းဢေႃႈၼႆဝႃႈ။ ၵမ်းၼႆႉ ႁဝ်းၵေႃႈၸုမ်းမိူဝ်းဢဝ်မႃး ဢူႈမၼ်းဢမ်ႇမီးသင်ၶႃႈ တီႈယူႇတီႈသဝ်းၵေႃႈပႆႇမီးၼႆၶႃႈ လႄႈ ၸုမ်းဢဝ်ၵႂႃႇၽၢၵ်ႇဝႆႉၵူၺ်းၶႃႈ။ မၢတ်ႈဝႃႈပဵၼ်ပီႈၼၢင်းလူင်လႄႈ တင်းပီႈၶူၺ်ၸိူင်ႉၼႆလႄႈ မၢတ်ႈလႄႈ ဢဝ်ၵႂႃႇၽၢၵ်ႇဝႆႉၵူၺ်း ဢမ်ႇထၢင်ႇဝႃႈတေလႆႈပဵၼ်မႃးၸိူင်ႉၼႆၶႃႈ။ ႁဝ်းၵေႃႈၸဵပ်းၸႂ်ၼႃႇၶႃႈၼႆႉ လႆႈလီဢၢႆပိူၼ်ႈတင်းမူတ်းႁေ ပိူၼ်ႈၵေႃႈတူၺ်းၼႃႈႁဝ်းႁေၼေႃႈ လၢၼ်ႁဝ်းၵေႃႈလႆႈဢၢႆပိူၼ်ႈႁေ ၵႂႃႇႁွင်ႉဢီႈၼွင်ႉၼႆႉဝႃႈ ပီႈၼၢင်းပီႈၶူၺ်ဢိူဝ်ႈ ႁဝ်းတေမႃးဢဝ်လၢၼ်ႁဝ်းၶိုၼ်းဢိူဝ်ႈၼႆၼေႃႈ ႁဝ်းမႃးတႅၼ်းငိုၼ်းသူယဝ်ႉၼႆ ပၼ်မိူဝ်းလႄႈၼႃႇ။ ၵမ်းၼႆႉ ပီႈၼၢင်းတႄႉၶႂ်ႈပၼ်မႃး ၽူဝ်မၼ်း ဢၢႆႈပၢၼ်ႇဢွင်ႇၼႆႉ ဢမ်ႇၶႂ်ႈပၼ်။ ၶဝ်ဢမ်ႇပၼ်မႃးလုၵ်ႈၼႆႉ ဢဝ်မႃး 350,000 ၼႆႉ ဢမ်ႇၸႂ်ႈဝႃႈ။ ၵမ်းၼႆႉ ပူၼ်ႉမႃး 4 လိူၼ်ၼႆႉ ပႃႈၶဝ်ၸုမ်းယူႇလႆႈႁေ ၵမ်းၼႆႉ ပႃႈၶဝ်ၸုမ်းၵႂႃႇယွၼ်းဢဝ်လွၼ်ႉၼႆႉ ၶိူင်ႈငိုၼ်းၵေႃႈ ပႃႈၶဝ်ၵေႃႈႁူႉၸွမ်းမူႇၵႂႃႇၵူႈ ၵူၺ်းၼႃႇ ဢမ်ႇထၢင်ႇဝႃႈ တေမႃးယွၼ်း 700-800 သႅၼ်ႁေ တေဝႃႈႁႂ်ႈၵႂႃႇထုတ်ႇမႃးၸိူင်ႉၼႆၼႆႉ ၶဝ်ၵေႃႈဢမ်ႇထၢင်ႇၼႃႇ။ ၶဝ်ၵေႃႈၸုမ်းမႃးယွၼ်းတၢင်းၸွႆႈထႅမ်ႁဝ်း ပီႈဢႃႈ ႁဵတ်းၼႆႁဵတ်းၼႆၼေႃႈ ၶႂ်ႈလႆႈငိုၼ်း 750,000 လူဝ်ႇၵႂႃႇထုတ်ႇၼွင်ႉဢွၼ်ႇမႃး ပေႃးဝႃႈၵၢၼ်ၸိူင်ႉၼႆမႃးၼႆ ၶဝ်ၵေႃႈလၢတ်ႈၼႄႁဝ်း ငိၼ်းသိငိၼ်းသေႃးၸိူင်ႉၼႆ ပီႈႁဝ်းၶႂ်ႈၵႂႃႇဢဝ်မႃးၼႆ ႁူဝ်ၸႂ်ႁဝ်းလိူဝ်လိူဝ်မႆႈမႆႈၼႆၼေႃႈ ၼႆ ပႃႈဢွၼ်ႇၶဝ်တႄႉၼေႃႈ ႁဵတ်းၼၼ်ႁေၵေႃႈ ၶဝ်ၵႂႃႇႁွင်ႉမႃး ၵႂႃႇႁဝ်းၵေႃႈပၼ်ၵႂႃႇငိုၼ်းၼႆႉ ပၼ်ၵႂႃႇငၢႆႈငၢႆႈ ၵေႃႈပိူဝ်ႈၸိူင်ႉၼႆၼႆႉ မၼ်း ႁဝ်းၵေႃႈၶႂ်ႈၸွႆႈထႅမ်မိူဝ်ႈၸိူင်ႉၼႆၼႃႇ။ ၵဵဝ်ႇၵပ်းလွင်ႈၼႆႉသေ ၾၢႆႇတၢင်းပလိၵ်ႈတေဢဝ်လိူင်ႈလူၺ်ႈ မၢႆမီႈ 376 ဢၼ်မီးတူတ်ႈတၢမ်ႇဝႃႈ ၽူႈဢၼ်ပူၼ်ႉပႅၼ်လူလၢႆလုၵ်ႈဢွၼ်ႇ ဢႃႇယု 16 လူင်းၼၼ်ႉ တေလႆႈတူၵ်းၶွၵ်ႈတေႃႇၸူဝ်ႈသုတ်းပၢၼ် ဢမ်ႇၼၼ် တူၵ်းၶွၵ်ႈ 10 ပီ ဢမ်ႇၼၼ် တူတ်ႈတၢမ်ႇငိုၼ်း ဝႃႈၼႆၶႃႈ။ ပီႈၼွင်ႉတႆးႁဝ်း တႄႇၸဵမ်မိူဝ်ႈပၢၼ်ပူႇမွၼ်ႇ ဢွၼ်ယူႇႁိမ်းမႄႈၼမ်ႉယႂ်ႇၼမ်ႉလူင် ႁဵတ်းၼႃးႁဵတ်းသူၼ် ၽုၵ်ႇမၢၵ်ႇၽုၵ်ႇတႅင် ႁႃၵိၼ်လဵင်ႉတွင်ႉမႃး။ တီႈၸႄႈဝဵင်းၼမ်ႉတူႈၼႆႉၵေႃႈ ၵူၼ်းဝၢၼ်ႈၶဝ် ပိုင်ႈဢိင်မႄႈၼမ်ႉတူႈသေ ၽုၵ်ႇမၢၵ်ႇၽုၵ်ႇတႅင် ႁႃၵိၼ်လဵင်ႉတွင်ႉမႃး ပၢၼ်သိုပ်ႇပၢၼ် တေႃႇထိုင်ဝၼ်းမိူဝ်ႈၼႆႉ။ ဢေႃႈ ပဵၼ်ၶႃႈ။ ဢေႃႈ ဢေႃႈ ၶႃႈ ၶႃႈ။ တေၵိၼ်ၸွမ်းၼႆႉ ၸွမ်းလႆႈၶႃႈၼႃႇ။ ၼႃႇၵေႃႈ ဢေႃႈ ႁွင်ႈႁဝ်းၵေႃႈ တေလႆႈလဵင်ႉၵၼ် လႃႈႁိူၼ်းၼႆႉၶႃႈၼႃႇၼေႃႈ။ ဢေႃႈ လႃႈႁိူၼ်းၼိုင်ႈလင်ၼႆႉ ႁဝ်းၵေႃႈလႆႈလဵင်ႉလႆႈလူၵၼ်ၼၼ်ႉၼႆႉ။ ဢေႃႈ ဢၼ်ၸႂ်ႈယႂ်ႇလႄႈ ၸႂ်ႈၼမ်ႉၼႆႉ ၵၼ်ၼမ်ၶႃႈ။ ၽႂ် ဢေႃႈ ၶႃႈ ၶႃႈ။ မိူၼ်ၼင်ႇသူၼ်ႁဝ်းတိုၵ်းၶႃႈၼႃႇ။ ဢေႃႈ ဢေႃႈ။ ၵူၺ်းတႄႇဢဝ်ၼႂ်း 2008 ၼႆႉ လူင်ပွင်ၸိုင်ႈႁဵတ်းၾၢႆလၢႆလၢႆတီႈ ၼိူဝ်မႄႈၼမ်ႉတူႈ။ မိူဝ်ႈလဵဝ် ဢၼ်တိုၵ်ႉၵေႃႇသၢင်ႈယူႇၼႆႉ ပဵၼ်ၾၢႆယႄးယႂႃႇတွၼ်ႈၼိူဝ် ႁိုဝ် ၾၢႆတႃႈလူင် ၼႂ်းၸႄႈဝဵင်းၵျွၵ်ႉမႄး။ ပေႃးႁဵတ်းၾၢႆတႃႈလူင်ၸိုင် ဝၢၼ်ႈတႃႈလူင် ဢၼ်မီးလင်ႁိူၼ်းမွၵ်ႈ 120 လင် တေၽႅဝ်တႂ်ႈၼမ်ႉ။ တုၵ်းတိူဝ်ႉတႄႉၶႃႈ သူၼ်မၢၵ်ႇဝၢၼ်ႈမၢၵ်ႇၸွၵ်း တီႈႁႆႈတီႈၵၢၼ်ၸိူဝ်းၼႆႉ ၼင်လိၼ်ထုင်ႉၼႆႉၼႆႉ မၼ်းပဵၼ်တီႈၶႅမ်ႉၶႃႈ။ ႁဝ်းၶႃႈၵေႃႈႁဵတ်းမႃး ၶၢဝ်းယၢဝ်းၶၢဝ်းႁိုင်။ ဢေႃႈ ထၢမ်ဝႃႈ ၼမ်ႉလူၵ်ႈၼမ်ႉထူမ်ႈဝႃႈၼႆၵေႃႈ တီႈၶၢႆႉတီႈၽုၵ်ႇတႄႉ ဢမ်ႇမီးၶႃႈယဝ်ႉ။ ဢေႃႈၶႃႈ သင်ဝႃႈပိူၼ်ႈတဵင်ၽၢႆယဝ်ႉ လီငၢမ်းငၢမ်းဢဝ်ႁေလႄႈ ၼမ်ႉၵေႃႈၶိုၼ်ႈမႃးၼႆ တေမႃးတုမ်ႉတိူဝ်ႉယၢင်ႇလၢႆလၢႆၶႃႈၼႃႇ ၼႂ်းဝၢၼ်ႈတႃႈလူင်။ တုမ်ႉတိူဝ်ႉၼႆႉ တုမ်ႉတိူဝ်ႉလင်ႁိူၼ်းဝႃႈ သင်ဝႃႈ တီႈလိၼ်တီႈသူၼ်ၵူႈမဵဝ်းၶႃႈ တေၶႂ်ႈလွၵ်းၼႃးၵေႃႈပႃးႁေ ဢေႃႈ သမ်ႉတီႈသူၼ်ႁေ တီႈႁိူၼ်းႁေ ၸိူင်ႉၼင်ႇယူႇၵၼ်လႄႈၶႃႈ။ ဢေႃႈၶႃႈ ၸႂ်ႈၶႃႈ။ ဢေႃႈ တုမ်ႉတိူဝ်ႉပၢၼ်ၵျွင်းမုၼ်ၸဝ်ႈႁေ ၵျွင်းပိင်ႇၺႃႇႁေ သမ်ႉၵျွင်းၸႃႇၸီႇၵွင်းမူး ၸိူဝ်းၼႆႉၶႃႈ။ ဢေႃႈၶႃႈ ဝတ်ႉၸိူဝ်းၼႆႉၶႃႈ ၽြႃးလူင်ႁဝ်းၶႃႈ။ ဢေႃႈ တုမ်ႉတိူဝ်ႉ တေမီးမဵဝ်းၶႃႈ မီးမႃးတႄႇမိူဝ်ႈပၢၼ်ၵွၼ်ႇၶႃႈလူး။ ဢေႃႈၶႃႈ။ ၵူၼ်းဝၢၼ်ႈၶဝ်လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ လွင်ႈတေမႃးၵေႃႇသၢင်ႈၾၢႆၼႆႉ ၸဝ်ႈၼႃႈတီႈၶဝ်ဢမ်ႇပွင်ႇၶၢဝ်ႇၵူၼ်းဝၢၼ်ႈ။ ၽိူဝ်ႇမႃးႁၢင်ႈႁႅၼ်းတႃႇၵေႃႇသၢင်ႈ ၸင်ႇၵူၼ်းဝၢၼ်ႈလႆႈႁူႉ။ တႃႇၶၢႆႉဝၢၼ်ႈၼႆႉ ၸဝ်ႈၼႃႈတီႈၶဝ်မႃးႁူပ်ႉထူပ်းၵူၼ်းဝၢၼ်ႈတႃႈလူင်လၢႆပွၵ်ႈလၢႆၵမ်း။ ၸဝ်ႈၼႃႈတီႈၶဝ်လၢတ်ႈဝႃႈ တေႁဵတ်းပၼ်တီႈမႂ်ႇ တေလီလိူဝ်ၵဝ်ႇ တေပၼ်ၵႃႈသၢႆႈတႅၼ်းမၢၵ်ႇၶဝ်ႈတဝ်ႈၼမ်ႉ တႃႇ 4 ပီပႃး ဝႃႈၼႆၶႃႈ။ မိူၼ်တင်းတႄႉ ၼႂ်းပီၵၢႆမႃးၼႆႉတႄႉ ၵမ်းၶဝ်တေမႃးႁဵတ်းပၼ်မႃးၼႆႉ ၵမ်းၶဝ်ႁွင်ႉပၵ်းပုင်ႇဢႃႈ ၸိူင်ႉၼၼ် တီႈၼၼ်ႈၼႃႇၶႃႈ။ ၶဝ်လၢတ်ႈၼႄဝႆႉၶႃႈၼႃႇ ၽွၼ်းလီမဵဝ်းၼႆႉ မီးမဵဝ်းၼႆႉ မဵဝ်းၼႆႉ လွင်ႈၾႆးဢႃႈ ၶဝ်ဝႃႈၼႆ ၸိူင်ႉၼၼ်ၼႃႇၶႃႈ။ လၢတ်ႈဢေႃႈၶႃႈၼေႃႈ။ ဢေႃႈ လၢတ်ႈဢေႃႈ တႃႇဢၼ်ၶဝ်လၢတ်ႈၼႆႉ တႃႇဢၼ်ၶဝ်ႁဵတ်းပၼ်ႁဝ်း ဢမ်ႇထိုင်တီႈၶႃႈ။ ဢမ်ႇထိုင်တီႈၶႃႈ။ ဢေႃႈ မိူဝ်ႈလၢတ်ႈတႄႉ ၶဝ်ဢုပ်ႇၽၢင်ႉၶဝ်ၶႃႈလႃႈ ႁဝ်းၶႃႈၵေႃႈဢမ်ႇဢိုဝ်ႈဢေႃႈ။ ဢေႃႈ ၵူၺ်းၼႃႇ တေသိုဝ်ႉပၼ်တၢင်းယၢင်ႈႁေ သင်ဝႃႈၸိူင်ႉၼႆ ၶဝ်လႆႈလၢတ်ႈဝႃႈ ၶႂ်ႈပေႃးလေႃႇထိုင်တၢင်းယၢင်ႈၼႆ တေႃႈလဵဝ်တႄႉ ဢေႃႈ သၢႆႉဝႆႉၶႃႈ ပေႃးၶိုၼ်းလဵဝ်ၽူႈတွၼ်ႈၶႃႈ။ ဢေႃႈၶႃႈ။ တၢင်းၵေႃႈ ဢေႃႈ ဢၼ်ႁဝ်းယေးတိုၵ်ႉယၢမ်ႈငိၼ်းယၢမ်ႈႁၼ်ၼႆႉ မီးပွင်လွင်းၶႃႈၼႃႇၼေႃႈ။ ဢေႃႈၶႃႈ။ ပွင်လွင်းၼႆႉ တၢင်းယၢပ်ႇၽိုတ်ႇၶဝ်ၼႆႉ ႁဝ်းၶႃႈၵေႃႈ ၵႂႃႇလဵပ်ႈႁဵၼ်းမႃးႁၼ်ယဝ်ႉၼေႃႈ။ ဢေႃႈၶႃႈ။ ၵၢၼ်ၶၢႆႉဝၢၼ်ႈၶၢႆႉသူၼ်ၼႆႉ တိုၵ်ႉၶႂ်ႈလွၵ်းၼႃးၸိူဝ်းၼႆႉၵေႃႈ ဢမ်ႇမီးတီႈႁဵတ်းၵိၼ်ၼေႃႈ။ ဢေႃႈၶႃႈ။ ၶဝ်လႆႈႁဵတ်းၼႆႉၵေႃႈ ပဵၼ်တီႈၵုင်းဝႆႉႁဵတ်းၼၼ်ၼႃႇ ပေႃးဝၢႆႇတူၺ်းတၢင်းလင် ပေႃးၶႂ်ႈၵိင်ႇလူင်းၼႆၼၼ်ႉၶႃႈၼေႃႈ။ ဢေႃႈ ယဝ်ႉၵေႃႈ ၽဝဢၼ်ၵၢၼ်ဝူဝ်းၵႂၢႆး တဵမ်ႁႆႈတဵမ်သူၼ်ၵေႃႈ ၶၢႆၵိၼ်ႁႂ်ႈမူတ်းၵႂႃႇၼေႃႈ။ ဢေႃႈ ဢၼ်ပဵၼ်ၶေႃႈလီတၢင်းၸိူဝ်းၼႆႉ ဢၼ်ပိူၼ်ႈၵႂႃႇႁဵတ်း ၸိူင်ႉၼႆၵေႃႈ ႁဵတ်းႁႂ်ႈၽဝၶဝ်ပႅတ်ႉၵႂႃႇၵေႃႈ မီးတင်းၼမ်ၶႃႈၼေႃႈ။ ဢေႃႈ ၶဝ်ၼွၵ်ႈမိူင်းၵႂႃႇႁႃႁဵတ်းၶႃႈပိူၼ်ႈၸိူဝ်းၼၼ်ႉ။ ဢေႃႈၶႃႈ။ ယဝ်ႉၵေႃႈ ယွၼ်ႉပိူဝ်ႈၸိူင်ႉၼၼ်ၼေႃႈ ၼႂ်းၵၢၼ်ၽၢႆၼႆႉ ႁဝ်းၶႃႈဢမ်ႇၶႂ်ႈႁႂ်ႈပဵၼ်ၶႃႈၼေႃႈ။ ၸိူဝ်းၽင်ႇၼမ်ႉ ဢၼ်မိူၼ်ၽဝမိူၼ်ႁဝ်းၼႆႉၼေႃႈ။ ဢေႃႈ ဢမ်ႇၶႂ်ႈႁႂ်ႈၽွမ်ႉၶႃႈၼေႃႈ တဵမ်ပိုင်ႈပိုင်ႈ ၶႂ်ႈႁႂ်ႈသူႈတေႃႇတၢႆၶႃႈ။ ဢေႃႈၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈ ၶဝ်ႈတူၺ်းလႆႈတီႈ TV DVB သျၢမ်းၵႃႈ ၶဝ်ႈတူၺ်းလႆႈတီႈ ဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ www.shannews.org ၵေႃႈလႆႈယူႇၶႃႈ။ ၶႃႈႁဝ်း ယိင်းၸၢမ်ႇၽူၺ်းလႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။